မိူဝ်း။ ဢဝ်ၵႂႃႇမိူဝ်း မီးတၢင်းတႂ်ႈပုၼ်ႉၼႃႇ။ ဢမ်ႇၸႂ်ႈလူး။ ဢၼ်ယူႇတၢင်းတူၼ်ႈမႄႈၶူးၼၼ်ႉ ပေႃးတီႈမၼ်းသၼ်ႇ ၽူႈၼႆႉၶၢႆႉမႃးယူႇတၢင်း ပုၼ်ႈၽြႃးမႅတ်ႈ ပုၼ်ႈတြႃးမႅတ်ႈ ပုၼ်ႈသင်ႇၶႃႇမႅတ်ႈလႄႈ လီပႃးၶႃႈ ၼႃႇၸႃႉ ပုၼ်ႈၸိူဝ်ႉၸၢတ်ႈလႄႈ ပုၼ်ႈၸၢတ်ႈသုၵ်ႉ လီပႃး ပုၼ်ႈၸိူဝ်ႉၸၢတ်ႈ ၼႃႇၶႃႈ ဝၼ်းၼႆႉ ၼႃႇၸႃႉၶႃႈ။ ဝၼ်းၸိူဝ်ႉၸၢတ်ႈ ၸိုင်ႈတႆး ၵေႃႈ ၶူပ်ႇ 73 ပီ ဝၼ်းသုၵ်း ဝၼ်းထီႉ 7 လိူၼ် 2 2020 ဢၼ်ၼႆႉ သုၼ်ႇမၢႆ 1 တပ်ႉသိုၵ်းၸိုင်ႈတႆး ဝႆႉၵေႃႇဝၼ်း ဝၼ်းၼႆႉလႄႈ ႁဝ်းၶႃႈ ၶၢမ်ႇမၢႆ ပၢင်ၵၼ်ၵေႃႈ ပေႃႈမႄႈ ၼႂ်းၼၼ်ႉၶဝ် ယူႇတီႈၽူႈၵဵဝ်ႇပၢင်သေ ယူႇဝႃႈၼႆ ၶၢမ်ႇမၢႆ ၶၢမ်ႇမၢႆ 1 ႁဝ်းၶႃႈ ၽူႈၵဵဝ်ႇဢဝ် ပေႃႈမႄႈလုၵ်ႈလၢင်းလႄႈ ပီႈၼွင်ႉၵၼ်တႆး ဢဝ်တီႈယူႇ။ ၶၢမ်ႇမၢႆ 2 ၽူႈၵဵဝ်ႇဢဝ် လုၵ်ႈႁဵၼ်း ဢဝ်တီႈယူႇ တွၼ်ႈၼႃႈတီႈ ဝၢၼ်ႈလိူဝ်ႇမိူင်းၽႂ်မၼ်း။ ထိုင်မႃး ၶၢမ်ႇမၢႆ 3 ၽူႈၵဵဝ်ႇဢဝ် ပီႈၸၢႆးလၢဝ်သႂ် ၽဵင်းပၢင်း မွၵ်ႇၼၢတ်ႈၶေႃႈၵႂၢမ်း ၵၢၼ်ဢေႃးဝၢတ်ႇ ပိုတ်ႇပၢင်ၵၼ်ဢေႃႈ။ ၶၢမ်ႇမၢႆ 4 ၸုမ်းမိူင်းလၢၼ်ႉထဝ်ႈ ႁွင်ႉၽဵင်းၵႂၢမ်း ၼွၵ်ႈၸိူဝ်းၸႂ်လႄႈ ပေႃႈမႄႈဢိၵ်ႇလုၵ်ႈလၢင်း ႁူမ်ၸူမ်းၵၼ်။ ထိုင်မႃး ၶၢမ်ႇမၢႆ 5 ၸိူဝ်းၼႃႈ တႆးဢွင်ႇၶမ်းဢဝ် တၢင်းၵူႈလုၵ်ႈႁဵၼ်းသေ မွၵ်ႇၼၢတ်ႈၶေႃႈၵႂၢမ်း။ ထိုင်မႃး ၶၢမ်ႇမၢႆ 6 ၽူႈၵဵဝ်ႇပၢင်ၵၼ်ၵေႃႈ ပိုၼ်ၽၢဝ်ႇ ပၢင်ၵၼ်ၵေႃႈ ယဝ်ႉလူး ၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆၶႃႈ ၵေႃႈထိုင်ၶၢမ်ႇမၢႆၶႃႈ ပေႃႈမႄႈလုၵ်ႈလၢင်းလႄႈ ပီႈၼွင်ႉၵၼ်တႆး ဢဝ်တီႈယူႇ ၼႆယူႇၶႃႈ။ ယဝ်ႉၵေႃႈၶႃႈ ယွၼ်းပိုၼ်ၽၢဝ်ႇၼႄ ၸိူဝ်းလုၵ်ႈႁဵၼ်း ပေႃႈမႄႈလႄႈ ပီႈၼွင်ႉ ဢမ်ႇမႃးႁွတ်ႈထိုင်ၼၼ်ႉ တႄႉၵေႃႈ ၶိုၼ်ႈမႃးလူၺ်ႈၽဵင်ႇပၢင်ၵၼ်ၵေႃႈသေ ၵၼ်ၵေႃႈ ၽူႈယႂ်ႇၵူၼ်းလူင် ၼႆၶႃႈ။ ၶႃႈဝႃႈ။ ဢေႃႈၶႃႈ ဢၼ်ပဵၼ်ပေႃႈမႄႈလုၵ်ႈႁဵၼ်း ဢၼ်တေမႃးတႂ်ႈလုၵ်ႈတႂ်ႈလၢၼ်ၼၼ်ႉၶႃႈ ဢၼ်ႁူႉဝႃႈ လုၵ်ႈၶွင်တူဝ်ၸဝ်ႈၵဝ်ႇ မီးယူႇၼႂ်း